မႂ်ႇသုင်တင်းသဵင်ႈၶႃႈ။ ႁဝ်းၶႃႈမႃးလဵပ်ႈႁဵၼ်း ဢပၢႆးၵိင်းမျႃး မျွၵ်ႉၶျိၼ်း ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း သွင်တႅၵ်ႇၸွမ်းသၢမ်ၶႃႈၼေႃႈ၊ သၢမ်ပုၼ်ႈ သွင်ပုၼ်ႈ လႄႈ ၵုၼ်းၸွမ်းသီႇ ၼႆၶႃႈၼေႃႈ။ ၶႃႈ ဢွၼ်တၢင်း ႁဝ်းၶႃႈလူဝ်ႇႁူႉဝႃႈ ဢပျေႉၵိင်းၶႃႈၼေႃႈ၊ ဢပျေႉၵိင်းတူဝ်လႂ်သေဢမ်ႇဝႃႈ မၼ်းပဵၼ်ဢပၢႆးၵိင်းၼႆၶႃႈဢေႃႈ။ ဢေႃႈ ပေႃးႁဝ်းတႅမ်ႈဢပျေႉၵိင်းၼိုင်ႈၼႆသေတႃႉ တၢင်းတႂ်ႈၼိုင်ႈၼႆႉ မၼ်းတိုၼ်းမီးဝႆႉၼိုင်ႈၶႃႈၼေႃႈ၊ မၼ်းၸႅၵ်ႇဝႆႉၼိုင်ႈၶႃႈ။ ပေႃးၶႃႈတႅမ်ႈဢပျေႉၵိင်းသွင် တၢင်းၼိူဝ်ပဵၼ်သွင်သေတႃႉ တၢင်းတႂ်ႈမၼ်းၸႅၵ်ႇဝႆႉၼိုင်ႈၼႆၶႃႈဢေႃႈ။ ဢပျေႉၵိင်းသၢမ် တၢင်းၼိူဝ်ပဵၼ်သၢမ် တူဝ်တႂ်ႈမၼ်းပဵၼ်ၼိုင်ႈဝႆႉၼႆၶႃႈဢေႃႈ။ ပေႃးႁဝ်းၶႃႈလူဝ်ႇလႆႈႁူႉဝႃႈ ဢပျေႉၵိင်းတူဝ်လႂ်သေဢမ်ႇဝႃႈ မၼ်းပဵၼ်ဢပၢႆးၵိင်းၼႆၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈတေဢဝ် သၢမ်ပုၼ်ႈ သွင်ပုၼ်ႈ လႄႈ ၵုၼ်းၸွမ်းသီႇ၊ သီႇၼႆႉ မၼ်းပဵၼ်ဢပျေႉၵိင်းဝႆႉၶႃႈလႄႈ တူဝ်တၢင်းတႂ်ႈမၼ်းမီးဝႆႉၼိုင်ႈၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈလူဝ်ႇလၢႆႈဝႃႈ သၢမ်ပုၼ်ႈ သွင်ပုၼ်ႈ ၵုၼ်းၸွမ်း တၢင်းတႂ်ႈပဵၼ်ၼိုင်ႈ တၢင်းၼိူဝ်ပဵၼ်သီႇ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈတေဢဝ် ဢပၢႆးၵိင်းလႄႈ ဢပၢႆးၵိင်းမႃးၵုၼ်းၵၼ် ပေႃးၼႆၸိုင် ႁဝ်းၶႃႈလူဝ်ႇဢဝ် ဢၼ်ၶဝ်ႁွင်ႉဝႃႈ သုၼ်ႇၸႅၵ်ႇၽဵင်ႇၼၼ်ႉၶႃႈၼေႃႈ။ တၢင်းၼိူဝ်ပဵၼ်သုၼ်ႇၸႅၵ်ႇၽဵင်ႇ တၢင်းတႂ်ႈပဵၼ်တူဝ်မႄႈသုၼ်ႇၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈတေလၢတ်ႈဝႃႈ တူဝ်တၢင်းၼိူဝ်လႄႈ တူဝ်တၢင်းတႂ်ႈၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈဢဝ်တူဝ်တၢင်းၼိူဝ်လႄႈ တူဝ်တၢင်းၼိူဝ်ၵုၼ်းၵၼ်ၶႃႈ။ သွင်ၵုၼ်းၸွမ်းသီႇ ၸႅၵ်ႇၸွမ်းတူဝ်တႂ်ႈပဵၼ် သၢမ်ၵုၼ်းၸွမ်းၼိုင်ႈၼႆၶႃႈၼေႃႈ။ ပေႃးၼၼ် ၶေႃႈတွပ်ႇမၼ်းတေလႆႈ သွင်ၵုၼ်းသီႇ တေလႆႈပႅတ်ႇၶႃႈၼေႃႈ။ သၢမ်ၵုၼ်းၼိုင်ႈ တေလႆႈသၢမ်ၼႆၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၶႃႈ တူဝ်တၢင်းၼိူဝ်ၼႆႉပဵၼ်တူဝ်ယႂ်ႇ တူဝ်တၢင်းတႂ်ႈပဵၼ်တူဝ်လဵၵ်ႉ။ ပေႃးၼၼ် ႁဝ်းၶႃႈလူဝ်ႇလႆႈႁႅင်းၼႆ ႁဝ်းၶႃႈလူဝ်ႇမႄးၸႅၵ်ႇထႅင်ႈၵမ်းၶႃႈဢေႃႈ။ ပေႃးၶႃႈၸႅၵ်ႇၼႆ ႁဝ်းၶႃႈတေလၢႆႈပဵၼ်ၵိင်းယေႃးၼၼ်ႉၶႃႈၼေႃႈ။ သၢမ်ၵုၼ်းသွင်ၼႆႉ တေလႆႈႁူၵ်းၶႃႈၼေႃႈ။ သၢမ်ၵုၼ်းသွင်လႆႈႁူၵ်း၊ ႁူၵ်းသမ်ႉမႃးထႅမ်သွင်ၼႆႉ တေလႆႈပႅတ်ႇၶႃႈ။ ပေႃးၼၼ် ပႅတ်ႇမႃးၸႅၵ်ႇသၢမ်ၼႆႉ ႁဝ်းၶႃႈၶိုၼ်းလၢႆႈပဵၼ်ၵိင်းယေႃးၼႆႉ ပဵၼ်သွင် သၢမ်ပုၼ်ႈ သွင်ပုၼ်ႈၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးသိုပ်ႇလဵပ်ႈႁဵၼ်း ၵိင်းယေႃး ၵိင်းယေႃးၶဝ်ၵုၼ်းၵၼ်ၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈပႆႇၵုၼ်းၵၼ် ႁဝ်းၶႃႈလူဝ်ႇလၢႆႈဢၼ်ၵိင်းယေႃးၼႆႉ ႁႂ်ႈမၼ်းပဵၼ်ၵိင်းယၢဝ်းဢွၼ်တၢင်းၶႃႈၼေႃႈ။ ၶဝ်ႁွင်ႉဝႃႈ ဢပၢႆးၵိင်းတူႉၼၼ်ႉၶႃႈၼေႃႈ။ ၶႃႈ ပေႃးၼၼ် ႁဝ်းၶႃႈ ပေႃးဝႃႈတေလၢႆႈၼႆ ႁဝ်းၶႃႈတူၺ်းဢဝ်တူၺ်းတူဝ်တႂ်ႈၼႆႉၶႃႈ။ သီႇၼႆႉၵုၼ်းၼိုင်ႈၶႃႈ။ ပေႃးသီႇၵုၼ်းၼိုင်ႈ တေလႆႈသီႇ၊ ပေႃးဢဝ်သီႇယဝ်ႉၼႆ ၶိုၼ်းမႃးထႅမ်ၶိုၼ်းသၢမ်ၶႃႈ။ ၵၼ်တၢင်းၼိူဝ်ၼႆႉ ဢမ်ႇလူဝ်ႇလႆႈၵုၼ်းၶႃႈ၊ လူဝ်ႇလႆႈထႅမ်ယဝ်ႉ၊ လူဝ်ႇလႆႈ ၵႂၢမ်းမၢၼ်ႈၶဝ်လႄႈဝႃႈ လူဝ်ႇလႆႈပွင်းၼၼ်ႉၶႃႈၼေႃႈ။ သီႇၵုၼ်းၼိုင်ႈ လႆႈသီႇ၊ သီႇထႅမ်သၢမ် လႆႈၸဵတ်း။ ပေႃးၼၼ် တူဝ်တၢင်းၼိူဝ်ပဵၼ်ၸဵတ်း၊ တူဝ်တၢင်းတႂ်ႈပဵၼ်သီႇၶႃႈၼေႃႈ။ ၵုၼ်း မၢႆၵုၼ်း ၸဵတ်းၵုၼ်းသွင် ႁဝ်းဝႃႈတူဝ်တႂ်ႈၼႆႉပဵၼ်ၸဵတ်းဝႆႉၶႃႈၼေႃႈ။ ၸဵတ်းၵုၼ်းသွင်လႆႈ 14၊ 14 ထႅမ်သၢမ်လႆႈ 17 ၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈလူဝ်ႇဢဝ် သီႇပုၼ်ႈ ၸဵတ်းပုၼ်ႈလႄႈ ၸဵတ်းပုၼ်ႈ 17 ပုၼ်ႈၼႆႉ မႃးၵုၼ်းၵၼ်ၼႆၶႃႈၼေႃႈ။ ၶႃႈ ပေႃးၶႃႈတေၵုၼ်းၵၼ်ၼႆ ႁဝ်းၶႃႈဢဝ် တူဝ်ၼိူဝ်လႄႈတူဝ်ၼိူဝ်ၵုၼ်းၵၼ် လႄႈတူဝ်တႂ်ႈလႄႈတူဝ်တႂ်ႈၵုၼ်းၵၼ် ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈဢဝ် ၸဵတ်းမႃးၵုၼ်းၸွမ်း 17 လႄႈ သီႇမႃးၵုၼ်းၸဵတ်းၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈၶိုၼ်းမႃးသိုပ်ႇတူၺ်းထႅင်ႈၶႃႈ။ တၢင်းၼိူဝ်ၵေႃႈမီးၸဵတ်း တူဝ်တႂ်ႈမီးၸဵတ်းၼႆ ႁဝ်းၶႃႈမႃးၸႅၵ်ႇၵၼ်လႄႈ ပေႃးဝႃႈ ၸဵတ်းၸႅၵ်ႇၸဵတ်းၼႆႉ ပဵၼ်ၼိုင်ႈၶႃႈလူးၼေႃႈ၊ ပဵၼ်ၼိုင်ႈတင်းမူတ်းၶႃႈၼေႃႈ။ ႁဝ်းၶႃႈတႅမ်ႈၸိူင်ႉၼႆ ၸဵတ်းၸႅၵ်ႇၸဵတ်းၶႃႈၼေႃႈ၊ ၵုၼ်းၸွမ်း 17 ၸႅၵ်ႇသီႇၶႃႈ။ ပေႃးၼၼ် ၸဵတ်းၸႅၵ်ႇၸဵတ်းၼႆႉ ပဵၼ်ႁၢင်ႈလႂ် ပဵၼ်ၼိုင်ႈတင်းမူတ်းၵႂႃႇၶႃႈၼေႃႈ။ ပေႃးၼၼ် ႁဝ်းၶႃႈ ၵႃႈၼႆႉ ႁဝ်းၶႃႈၶၼ်ႇပႅတ်ႈၸိူင်ႉၼႆလႆႈၶႃႈ။ ႁဝ်းၶႃႈၶၼ်ႇပႅတ်ႈၸိူင်ႉၼႆပႅတ်ႈ ၸဵတ်းၵုၼ်းၼိုင်ႈ လႄႈ ၸဵတ်းၵုၼ်းၼိုင်ႈၼႆၶႃႈၼေႃႈ။ ၵႃႈၼႆႉပဵၼ်ၼိုင်ႈၵႂႃႇၶႃႈ။ ပေႃးၼၼ် ၵႃႈၼႆႉ တၢင်းၼႃႈပဵၼ်တူဝ်ၼပ်ႉၼိုင်ႈၵႂႃႇ တၢင်းလင်ပဵၼ် 17 တၢင်းၼိူဝ်သီႇ တၢင်းတႂ်ႈၼႆၶႃႈၼေႃႈ။ ပေႃးႁဝ်းၶႃႈဢဝ် သီႇပုၼ်ႈ 17 ပုၼ်ႈၼႆႉ မႃးၵုၼ်းႁၢင်ႈၵုၼ်းၼိုင်ႈ၊ ပေႃးမႃးၵုၼ်းၼိုင်ႈၼႆ တေလႆႈႁၢင်ႈၶိုၼ်းၼႆ တေလႆႈ တၢင်းၼိူဝ်ပဵၼ် 17 တၢင်းတႂ်ႈပဵၼ်သီႇၶႃႈဢေႃႈ။ ယွၼ်ႉသင်ဢၼ်ဝႃႈၼၼ် ၼိုင်ႈၼႆႉ မၼ်းၵုၼ်းသင်သေဢမ်ႇဝႃႈ မၼ်းတိုၼ်းလႆႈတူဝ်တၢၼ်ႇမၼ်းၵုၼ်းၵႂႃႇဢေႃႈ၊ မၼ်းလႆႈၼိုင်ႈၶႃႈ။ လႄႈ ယွၼ်ႉပိူဝ်ႈၼၼ်လႄႈ ၼိုင်ႈၼႆႉ ၶဝ်တေႁွင်ႉဝႃႈ ဢမျေႃႉထတ်ႉတူႇယၵိင်းၼႆၶႃႈဢေႃႈ။ ယွၼ်ႉသင်ႁွင်ႉ ဢမျေႃႉထတ်ႉတူႇယၵိင်းဢေႃႈၼၼ်ႉ မၼ်းၵႂႃႇၵုၼ်းၸွမ်းၽႂ်သေဢမ်ႇဝႃႈ လႆႈၸွမ်းတူဝ်ၼၼ်ႉၵေႃႈ ဢမ်ႇလႆႈၼိုင်ႈၶႃႈ။ ပေႃးဝႃႈ ၼိုင်ႈၵုၼ်းသွင်ၼႆၵေႃႈ လႆႈသွင်ၶႃႈ၊ ၼိုင်ႈၵုၼ်းသၢမ်ၼႆၵေႃႈ လႆႈသၢမ်၊ ၼိုင်ႈၵုၼ်းသီႇၵေႃႈ လႆႈသီႇ။ ယွၼ်ႉပိူဝ်ႈၼၼ် မၼ်းၵုၼ်းပိူၼ်ႈလႄႈ လႆႈတူဝ်ပိူၼ်ႈၼၼ်ႉၶႃႈၼေႃႈ၊ လႆႈတူဝ်တၢင်ႇတူဝ် ဢမ်ႇလႆႈၶိုၼ်းၼိုင်ႈၼႆ။ ယွၼ်ႉပိူဝ်ႈၼၼ် ၼိုင်ႈၼႆႉ ႁွင်ႉဝႃႈ ဢမျေႃႉထတ်ႉတူႇယၵိင်းၼႆၶႃႈၼေႃႈ။ ပေႃးၼၼ် တၢင်းၼိူဝ်ပဵၼ် 17 တၢင်းတႂ်ႈပဵၼ်သီႇ။ ပေႃးၶႃႈၶိုၼ်းမႃးသိုပ်ႇၸႅၵ်ႇထႅင်ႈၼႆ သီႇၵုၼ်းသီႇၼႆႉ လႆႈ 16 ၶႃႈၼေႃႈ။ သီႇၵုၼ်းသီႇ လႆႈ 16၊ 16 မႃးထႅမ်ၼိုင်ႈၼႆ လႆႈ 17 ၶႃႈၼေႃႈ။ ပေႃးၼၼ် ႁဝ်းၶႃႈလႆႈ ႁႂ်ႈမၼ်းပဵၼ်ၵိင်းယေႃးၵႂႃႇၶိုၼ်းၶႃႈၼေႃႈ။